ယႃႇပေၼႅတ်ႈတူၺ်းပေတၢင်ႇ ပေႃးယင်းဢမ်ႇပႆႇႁူႉ သၢမ်မဵဝ်းၼႆႉ ထွမ်ႇတၢင်းၼႆႉၶႃႈ။ ၼိုင်ႈ၊ တူၺ်းမၢၼ်ႇမႅၼ်ႈ ၼႄႉၼမ်းမၢၼ်ႇမႅၼ်ႈ။ ပိူင်တႅၵ်ႈမၼ်း မိူၼ်ၼင်ႇဝႃႈ သလၢတ်ႇတွၵ်ႇဢွၵ်ႇမႃး ၵျူဝ်ႇႁဝ်းဢမ်ႇလီ မီးၵိင်းလိူတ်ႈတူၵ်းယၢင်ဢွၵ်ႇ ၵေႃႈတေလႆႈၵႄႈလိတ်ႈယတြႃႇ လူၺ်ႈလွင်ႈၼၼ်ႉၼၼ်ႉ။ ၵၢၼ်ၼႄႉၼမ်းမဵဝ်းၼႆႉ မၢၼ်ႇမႅၼ်ႈတီႈသုတ်း မၢၼ်ႇမႅၼ်ႈသေပိူၼ်ႈ ၽႂ်ထူပ်းၺႃး ၵေႃႈသွၼ်ႇဝႃႈ ၵၢမ်ႇလီထူၼ်ႈ။ မဵဝ်းၼမ်ႇပၢတ်ႈသွင်သမ်ႉ တူၺ်းမၢၼ်ႇမႅၼ်ႈ ၼႄႉၼမ်းၽိတ်း။ ပိူင်တႅၵ်ႈမၼ်း မိူၼ်ၼင်ႇဝႃႈ သလၢတ်ႇတွၵ်ႇဢွၵ်ႇမႃး ၵျူဝ်ႇႁဝ်းဢမ်ႇလီ မီးၵိင်းလိူတ်ႈတူၵ်းယၢင်ဢွၵ်ႇ လႄႈ ၼႄႉၼမ်းႁဝ်းၼႆႉ ႁႂ်ႈၵႂႃႇပွႆႇၼူၵ်ႉ ပွႆႇပူ ပွႆႇပႃ ပွႆႇတဝ်ႇ ပွႆႇၵႃႈပႄႉပွႆႇ ၸွမ်းၼႆႉၸႃႉၵႂႃႇၼေႃႈ။ ႁိုဝ် ၼၼ်ႉၵေႃႈ တေႁႂ်ႈႁဝ်းတႆႈတဵၼ်း တႆႈဢၢင်း လွႆးၶေႃး မႄးၵျူဝ်ႇ မႄးၵိင်း ၸွမ်းၼႆႉၸႃႉၵႂႃႇ ၼႃႇႁႃႉ။ ပေႃးတေဝႃႈၼၼ် ဢမ်ႇလူဝ်ႇတူၺ်းပေတၢင်ႇယဝ်ႉၶႃႈ။ ဢိုတ်းႁူလပ်းတႃ ပွႆႇပူပွႆႇပႃ တႆႈတဵၼ်းတႆႈဢၢင်းယဝ်ႉၶႃႈၼႃႇ။ ၸၢင်ႈတေၵႂႃႇၸူးတူၺ်းပေတၢင်ႇ ပွင်ႇလွင်ႈသင် ၵွပ်ႈဝႃႈ တွၵ်ႇဢွၵ်ႇမႃး လီလီႁၢႆႉႁၢႆႉၵေႃႈ ႁႂ်ႈပွႆႇပႃတႆႈတဵၼ်းတိၵ်းတိၵ်း။ ၽႂ်ထူပ်းၺႃး ၵေႃႈသွၼ်ႇဝႃႈ ၵၢမ်ႇႁၢႆႉထူၼ်ႈ။ မဵဝ်းၼမ်ႇပၢတ်ႈသၢမ်ၼႆႉ တူၺ်းဢမ်ႇမၢၼ်ႇမႅၼ်ႈ ၼႄႉၼမ်းၽိတ်း။ ပိူင်တႅၵ်ႈမၼ်း မိူၼ်ၼင်ႇဝႃႈ သလၢတ်ႇတွၵ်ႇဢွၵ်ႇမႃး ၵျူဝ်ႇႁဝ်းလီထူၼ်ႈ ၼႃႈၵၢၼ်ၵေႃႈ မိူၼ်ၸႂ်ၵူႈလွင်ႈ ႁႃသူႁႃငိုၼ်းမႃးၵေႃႈ ႁွမ်ဝႆႉလႆႈ ၶႅမ်ႉလီထူၼ်ႈယဝ်ႉ တေလႆႈပဵၼ်လဝ်းပၢၼ်း လဝ်းပၢၼ်းၼႅင်ႇလူင် ၼႃႇ။ ၵူၺ်းတီႈတႄႉယဝ်ႉ ၼႃႇ ၸၢတ်ႈပၢၼ်ႁဝ်းတႄႉတႄႉၼၼ်ႉ လႆႈႁဵတ်းၵၢၼ်ႁိူဝ်ႉထူၼ်ႈ ႁိူဝ်ႉဢမ်ႇလႆႈ ၶႆႈဢမ်ႇယွႆႈ ဢမ်ႇလႆႈသူလႆႈငိုၼ်း လႆႈၸိုဝ်ႈဝႃႈ ႁဵတ်းၵၢၼ်ႁိူဝ်ႉပေႇၸႂ်ပေႇၶေႃး ႁိူဝ်ႉပေႃးဢမ်ႇမီးတီႈၵိုတ်းတီႈသဝ်း ပေႃးဢမ်ႇလႆႈယၢင်ႈလႆႈသဝ်းမိူၼ်ပိူၼ်ႈဢႃႉၼေႃႈ ဢမ်ႇလႆႈပျေႃႇလီလီမိူၼ်ပိူၼ်ႈသေပွၵ်ႈၶႃႈၼၼ်ႉ ၼႃႇႁႃႉ။ ၵေႃႈ ႁိူဝ်ႉဢမ်ႇလႆႈ ၶႆႈဢမ်ႇယွႆႈ ဢမ်ႇလႆႈသူလႆႈငိုၼ်းမႃးငၢႆႈငၢႆႈဢႃႉ ၼႃႇ ႁႃသူႁႃငိုၼ်းမႃး ၵူၺ်းဢမ်ႇၵဵပ်းႁွမ်လႆႈ သမ်ႉပဵၼ်ဝႆႉၸိူင်ႉၼႆၼႆႉ ၸၢတ်ႈပၢၼ်ၶွင်ႁဝ်း တၢင်းဢၼ်သလၢတ်ႇတွၵ်ႇဢွၵ်ႇမႃးၼၼ်ႉၼႆႉ မၼ်းပိူင်ႈၵၼ် ၾႃႉလႄႈလိၼ်ၼႃႇ ၼႃႇ။ သလၢတ်ႇတၵ်ႉႁေႃး ဢမ်ႇမၢၼ်ႇမႅၼ်ႈသေဢမ်ႇၵႃး ၵူၺ်းသမ်ႉမႃးၼႄႉၼမ်းႁႂ်ႈႁဝ်းလႆႈၵႂႃႇလူႇၵႂႃႇတၢၼ်း မဵဝ်းၼၼ်ႉမဵဝ်းၼႆႉၼႆႉ ယဝ်ႉၸၢတ်ႈပၢၼ်ၶွင်ႁဝ်း မၼ်းတေလီၶိုၼ်ႈၸိူင်ႉႁိုဝ်ၶႃႈ။ တၵ်ႉႁေႃး ပေႃးဢမ်ႇမၢၼ်ႇမႅၼ်ႈယဝ်ႉဢႃႉ တေႁႂ်ႈႁဵတ်းဢီႈသင်ၸွမ်းထႅင်ႈၶႃႈ။ ၽႂ်ထူပ်းၺႃး ၵေႃႈသွၼ်ႇဝႃႈ သုမ်းၶၢဝ်းယၢမ်းထူၼ်ႈ။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ။